ၵဵပ်းထွၼ် ၽိုၼ်လိၵ်ႈမၢႆ 25။ တၢင်းမေႃဢၼ်ယၢပ်ႇလိူဝ်ပိူၼ်ႈ။ တၢင်းမေႃဢၼ်ႁဵတ်းႁႂ်ႈထုၵ်ႇမႅၼ်ႈၸႂ်ၼၼ်ႉ ပဵၼ်တၢင်းမေႃဢၼ်လူဝ်ႇလႆႈမေႃၼၼ်ႉယူႇ။ တၢင်းမေႃဢၼ်ၼႆႉ တေလႆႈဝႃႈပဵၼ်တၢင်းမေႃဢၼ်ယၢပ်ႇပိူင်ၼိုင်ႈယူႇ။ မၼ်းဢမ်ႇမီးပိူင်တၢႆ တေလႆႈၸွမ်းသၢႆငၢႆမၼ်းသေ ႁဵတ်းသၢင်ႈႁၢင်ႈပွင်ၵႂႃႇၵူၺ်း။ လၢႆးၶႅမ်ႉ။ ၸိူင်ႉၼင်ႇ ႁဝ်းၶႂ်ႈႁႂ်ႈပိူၼ်ႈႁဵတ်းပၼ်ႁဝ်းၼၼ်ႉ ႁဝ်းၵေႃႈလူဝ်ႇလႆႈႁဵတ်းပၼ်ပိူၼ်ႈယူႇ။ လၢႆးဢၼ်ၼႆႉတႄႉ ပဵၼ်လၢႆးၶႅမ်ႉလႅပ်ႈသေပိူၼ်ႈ ပုၼ်ႈတႃႇႁဵတ်းႁႂ်ႈပိူၼ်ႈထုၵ်ႇမႅၼ်ႈၸႂ်ၼၼ်ႉယဝ်ႉ။ ႁူဝ်တွင်ၶႂၢင် ႁၢင်တွင်ဝၢႆႇၼႆ ထုၵ်ႇလီႁူႉပွင်ႇယူႇ။ ယႃႇဝႆႉပၵ်းလဵဝ်ပိူင်လဵဝ်။ ၽႅဝ်ထိုင်တီႈလႂ်သေဢမ်ႇဝႃႈ ႁဵတ်းၵေႃႈ ႁႂ်ႈမႅၼ်ႈၸွမ်းၼင်ႇၵၢင်ၸႂ်ဢူၺ်းၵေႃႉႁဝ်းတႃႉ။ ယႃႇပေဢဝ်ၵၢင်ၸႂ်ၸဝ်ႈၵဝ်ႇ ပၵ်းလဵဝ်ပိူင်လဵဝ် ၶႂ်ႈပဵၼ်ၼၼ်ႉၵူၺ်း။ လွင်ႈလၢတ်ႈၵႂၢမ်း။ လၢတ်ႈၵႂၢမ်းမိူဝ်ႈလႂ်သေဢမ်ႇဝႃႈ ယႃႇပေလၢတ်ႈလွင်ႈၵတ်းယမ်ၸဝ်ႈၵဝ်ႇ။ ယႃႇပေဢဝ်လွင်ႈသုၼ်ႇတူဝ်ၸဝ်ႈၵဝ်ႇသေ ဢုပ်ႇႁပ်ႉၶၢမ်ႇၶႅၵ်ႇ။ လွင်ႈသုၼ်ႇတူဝ်ၸဝ်ႈၵဝ်ႇၼၼ်ႉ ပုၼ်ႈတႃႇၸဝ်ႈၵဝ်ႇ ပဵၼ်လွင်ႈလီၶဝ်ႈၸႂ်ယူႇသေတႃႉ ပုၼ်ႈတႃႇပိူၼ်ႈတႄႉ ပဵၼ်လွင်ႈၶၢၼ်ႉလူင်သေ မိူၼ်တင်းလူလၢႆပိူၼ်ႈယဝ်ႉ။ သင်ဝႃႈၸဝ်ႈၵဝ်ႇၵတ်ႉၶႅၼ်ႇတႄႉတႄႉ ပေႃးၼႆၸိုင် တၢင်းၵတ်ႉၶႅၼ်ႇၸဝ်ႈၵဝ်ႇၼၼ်ႉ ပိၵ်ႉသမ်ႉဝႃႈၸဝ်ႈၵဝ်ႇဢမ်ႇလၢတ်ႈၵေႃႈ ပိူၼ်ႈတေႁူႉယူႇ။ ပိၵ်ႉသမ်ႉဝႃႈၸဝ်ႈၵဝ်ႇမၢၼ်ႇမႅၼ်ႈသေ ပိူၼ်ႈသမ်ႉၽိတ်းယူႇသေတႃႉ ယႃႇပေဝႆႉသဵင်ယႂ်ႇသဵင်လူင်သေထဵင်ပိူၼ်ႈ။ တၢင်းႁၼ်ထိုင်ၸဝ်ႈၵဝ်ႇမီးၸိူင်ႉႁိုဝ်ၼႆ ဝႆႉၸႂ်ယဵၼ်ယဵၼ် ဝႆႉၸႂ်ယႂ်ႇယၢဝ်းသေ သပ်းလႅင်းၼႄပိူၼ်ႈတႃႉ။ လၢႆးၼႆႉပဵၼ်လၢႆးလဵဝ် ပုၼ်ႈတႃႇပိူၼ်ႈတေပွင်ႇၸႂ်ၼၼ်ႉယဝ်ႉ။ လၢတ်ႈၼင်ႇၼႆယူႇသေတႃႉ သင်ဝႃႈမၼ်းဢမ်ႇပွင်ႇၸႂ်ၼႆၸိုင် ယႃႇပေသိုပ်ႇလၢတ်ႈလွင်ႈဢၼ်ၼႆႉသေ သိုပ်ႇလၢတ်ႈတၢင်ႇလွင်ႈတႃႉ။ သတိ။ ၵႂႃႇႁဵတ်းၵေႃႉၽႂ်တီႈလႂ်သေဢမ်ႇဝႃႈ လူဝ်ႇလႆႈဝႆႉသတိသေ ႁဵတ်းၸွမ်းထုင်းၸၢမ်ႇတီႈလႂ်တီႈၼၼ်ႈယူႇ။ တၢင်းႁဵတ်းဢၼ်ၶႅမ်ႉလႅပ်ႈတီႈၼိုင်ႈၼၼ်ႉ မၢင်တီႈသမ်ႉမၼ်းဢမ်ႇငၢမ်ႇမႅၼ်ႈ မၼ်းဢမ်ႇငၢမ်ႇမႅၼ်ႈ။ လွင်ႈလၢတ်ႈပႅၵ်ႇ ၶႂ်ႈႁႂ်ႈပိူၼ်ႈၶူဝ်ၼၼ်ႉ မၢင်တီႈလႂ် ပဵၼ်ဢၼ်ပိူၼ်ႈၶႂ်ႈၶူဝ်တႄႉတႄႉဝႃႈဝႃႈသေတႃႉ မၢင်တီႈမၢင်ၶၢဝ်းၼႆ ယွၼ်ႉပိူဝ်ႈမၼ်းဢမ်ႇငၢမ်ႇမႅၼ်ႈတီႈမၼ်း ၶၢဝ်းမၼ်းလႄႈ တိုၼ်းဢမ်ႇလီၶႂ်ႈၶူဝ်သေဢမ်ႇၵႃး ပဵၼ်ဢၼ်လီၶၢၼ်ႉလူင်ပႅတ်ႈယဝ်ႉ။ မိူဝ်ႈလၢတ်ႈၵႂၢမ်း။ မၢင်ၸိူဝ်းၼႆႉ မိူဝ်ႈတေလၢတ်ႈၵႂၢမ်းၼၼ်ႉ ၶဝ်ၵႆႉလႄႇၽုၺ်ႇငိူၼ်ႈၵႂၢမ်းၶဝ်ဝႃႈ ဢၼ်ၵဝ်ၶႃႈတေလၢတ်ႈၼႆႉ ပဵၼ်ဢၼ်ၶႅမ်ႉသေပိူၼ်ႈတီႈၶႃႈယဝ်ႉ ၼႆသေလႄႈ ဢၼ်ၵဝ်ၶႃႈတေလၢတ်ႈၼႆႉ ၼႂ်းၵမ်ႇၽႃႇၼႆႉ ပဵၼ်ဢၼ်လီၶဝ်ႈၸႂ်သေပိူၼ်ႈ ၼႆလႄႈ ပိူၼ်ႈဢွၼ်ၵၼ်ၶဝ်ႈၸႂ်သေ ပႂ်ႉထွမ်ႇဝႆႉယူႇ။ ၽိူဝ်ႇၶဝ်လၢတ်ႈယဝ်ႉၵႂႃႇ သမ်ႉဢမ်ႇၶိုၵ်ႉသင်လႄႈ ၵေႃႉဢၼ်လၢတ်ႈၼၼ်ႉ ယဵၼ်းပဵၼ်ၵူၼ်းငဝ်ႈၵႂႃႇယူႇယဝ်ႉ။ လၢတ်ႈယွင်ႈ။ သင်ဝႃႈၶႂ်ႈလႆႈလွင်ႈႁၵ်ႉႁွမ်မိုတ်ႈၵိုဝ်း ၵူၼ်းၸၢႆးသေဢမ်ႇဝႃႈ ၵူၼ်းယိင်းသေဢမ်ႇဝႃႈ လူဝ်ႇလႆႈႁႃတူၺ်းလွင်ႈလီလွၵ်းလီၶဝ်ဢွၼ်တၢင်းယူႇ။ လိူဝ်သေၼၼ်ႉ လူဝ်ႇလႆႈႁႃႁၼ်ပႃးလွင်ႈယုပ်ႈယွမ်းၶဝ်ၵွၼ်ႇ။ ပေႃးႁႃႁၼ်ယဝ်ႉၼႆ လၢတ်ႈၸႃယွင်ႈယေႃးလွင်ႈလီၶဝ်တႃႉ။ လွင်ႈယုပ်ႈယွမ်းၶဝ်ၼၼ်ႉ ၶႅၼ်းလူဝ်ႇယွင်ႈယေႃးလိူဝ်ယဝ်ႉ။ ၵူၼ်းႁဝ်းၼႆႉ မီးလွင်ႈၵတ်ႉၶႅၼ်ႇႁင်းၽႂ်မၼ်းယူႇ။ လိူဝ်သေၼၼ်ႉ မၢင်ၵေႃႉၼႆႉ ၶဝ်ၵႆႉထၢင်ႇဝႃႈ ၶဝ်ၵတ်ႉၶႅၼ်ႇဝႆႉသေပိူင်ပိူင်ၼႆၵေႃႈမီးဢေႃႈ။ သင်ဝႃႈႁဝ်းၵႂႃႇယွင်ႈယေႃး ဢၼ်ၶဝ်ထၢင်ႇဝႃႈ ၶဝ်ၵတ်ႉၶႅၼ်ႇၼႆၸိုင် ၶဝ်တေႁၢၼ်ႉၸႂ်လိူဝ်သေ ဢၼ်ႁဝ်းယွင်ႈယေႃး တၢင်းၵတ်ႉၶႅၼ်ႇတႄႉတႄႉၶဝ်ၼၼ်ႉလူးၵွၼ်ႇ။ တီႈယမ်။ ၵူၼ်းၼိုင်ႈၵေႃႉၼႆႉ သင်ဝႃႈထွမ်ႇတူၺ်းတၢင်းလၢတ်ႈမၼ်းၸိုင် မၼ်းၵႆႉလၢတ်ႈယွင်ႈလွင်ႈသင်ၼႆ ႁူႉလႆႈငၢႆႈငၢႆႈယူႇ။ ၽူႈလႂ်ၽႂ်သေဢမ်ႇဝႃႈ ၵႆႉလႄႇလၢတ်ႈ ဢၼ်ၸဝ်ႈၵဝ်ႇထၢင်ႇဝႃႈ ၸဝ်ႈၵဝ်ႇၵတ်ႉၶႅၼ်ႇၼၼ်ႉယူႇၵူၺ်း။ သင်ဝႃႈမႂ်းၶႂ်ႈႁႂ်ႈမၼ်းလႆႈၸႂ်မႂ်းၼႆၸိုင် မႂ်းၵႂႃႇလၢတ်ႈယွင်ႈလွင်ႈဢၼ်မၼ်းထၢင်ႇဝႃႈ မၼ်းၵတ်ႉၶႅၼ်ႇၼၼ်ႉတႃႉ။ ဢၼ်ၼၼ်ႉပဵၼ်တီႈယမ်မၼ်းယဝ်ႉ။ လီႁူႉလွင်ႈၼၢင်းယိင်း။ ၼၢင်းယိင်းၵမ်ႈပႃႈၼမ်ၼႆႉ ပိူၼ်ႈလၢတ်ႈယွင်ႈတၢင်းႁၢင်ႈလီၶဝ်တၢၼ်ႇလႂ်ၵေႃႈ ၶဝ်တိုၼ်းၵူမ်ႈႁူမ်ႈသေ ႁပ်ႉဢဝ်ယူႇၵူၺ်း။ ၼၢင်းယိင်းဢၼ်ၼႃႈတႃဢမ်ႇလီၵေႃႉၼိုင်ႈၼၼ်ႉ လွင်ႈဝႃႈၼႃႈတႃမၼ်းဢမ်ႇႁၢင်ႈလီၼႆ မၼ်းႁူႉထိုင်ယူႇ။ ၵူၺ်းၵႃႈ မၼ်းၼၢင်းလွမ်ယုမ်ႇယမ်ဝႃႈ ပိၵ်ႉသမ်ႉၼႃႈတႃမၼ်းဢမ်ႇႁၢင်ႈလီသေတႃႉ တူဝ်ၶိင်းႁၢင်ႈလီမၼ်း ႁူဝ် ႁူမ်ႇတူမ်ႈလႆႈ ၼႃႈတႃႁၢင်ႈၸႃႉမၼ်းၼၢင်းယူႇၼႆယူႇ။ သင်ဝႃႈ တူဝ်ၶိင်းမၼ်းၼၢင်း ဢမ်ႇႁၢင်ႈလီၼႆၵေႃႈ မၼ်းၼၢင်းလွမ်ယုမ်ႇယမ်ဝႃႈ တၢင်းႁၢင်ႈလီၼႃႈတႃမၼ်းၼၼ်ႉ ႁူမ်ႇတူမ်ႈလႆႈ တူဝ်ၶိင်းႁၢင်ႈၸႃႉမၼ်း လႆႈယူႇၼႆယူႇ။ သင်ဝႃႈ တူဝ်ၶိင်းမၼ်းဢမ်ႇႁၢင်ႈလီ ၼႃႈတႃၵေႃႈဢမ်ႇႁၢင်ႈလီ ပေႃးၼႆၸိုင် ၶဝ်ယင်းထၢင်ႇဝႃႈ ႁၢင်ႈၽၢင်ၶဝ် တိုၵ်ႉမီးဢိၼ်ႇသရေႇယူႇၼႆယဝ်ႉ။ ၵွပ်ႈၼႆ ၼၢင်းယိင်းၼႂ်းၵမ်ႇၽႃႇၼႆႉ ႁၢင်ႈၸႃႉတၢၼ်ႇလႂ်ၵေႃႈ ယင်းတိုၵ်ႉဢွၼ်ၵၼ်ၼုင်ႈသိူဝ်ႈၶူဝ်းမႂ်ႇယူႇၼၼ်ႉၼႆယဝ်ႉ။ ၵူၺ်းၵႃႈ ၼၢင်းယိင်းဢၼ်ႁၢင်ႈလီတႄႉတႄႉ ဢၼ်ႁၢင်ႈလီ လွတ်ႈပွတ်ႇ လွတ်ႈၶႆးတႄႉတႄႉၼၼ်ႉ ပိူၼ်ႈယွင်ႈယေႃးတၢင်းႁၢင်ႈလီၶဝ်သေတႃႉ ၶဝ်ဢမ်ႇပေႃးႁၢၼ်ႉၸႂ် ယွၼ်ႉပိူဝ်ႈၶဝ်ႁၢင်ႈလီတႄႉလႄႈ ပိူၼ်ႈယွင်ႈတၢင်းႁၢင်ႈလီၶဝ်ၼၼ်ႉ မၼ်းဢမ်ႇလၢၵ်ႇလၢႆးသင် ပုၼ်ႈတႃႇၶဝ်။ ၵွပ်ႈၼႆ ပေႃးၵႂႃႇယွင်ႈယေႃးၼၢင်းယိင်းႁၢင်ႈလီတႄႉၼၼ်ႉၼႆ ၶဝ်ဢမ်ႇၶွပ်ႈၸႂ်ႁဝ်း။ ၵူၺ်းၵႃႈ သင်ဝႃႈ ၵႂႃႇလၢတ်ႈယွင်ႈ လွင်ႈၶဝ်မီးတၢင်းၵတ်ႉၶႅၼ်ႇ လွင်ႈၶဝ်မီးၺၢၼ်ႇလီၼႆတႄႉ ၶဝ်ၼၢင်းတေႁၢၼ်ႉၸႂ်ၵႂႃႇ လူင်လူင်လၢင်လၢင်ယူႇ။ ဢၼ်ဢမ်ႇလီယွင်ႈ ယႃႇပေၵႂႃႇယွင်ႈယေႃး တၢင်းမိူၵ်ႈမႆႈပိူၼ်ႈသေပွၵ်ႈ။ တၢင်းမိူၵ်ႈမႆႈၸိူဝ်းၼၼ်ႉ ဢမ်ႇလီယွင်ႈယေႃးသေဢမ်ႇၵႂႃႇ ယႃႇပေၵႂႃႇပၼ်ႁႅင်း လူဝ်ႇလႆႈလီၸင်း လူဝ်ႇလႆႈသႄႉသွမ်းယဝ်ႉ။ ဢၼ်ၵူၼ်းၵူႈၵေႃႉလႆႈၸႂ် လွင်ႈဢၼ်ပိူၼ်ႈယွင်ႈယေႃးတၢင်းယုပ်ႈယွမ်းၸဝ်ႈၵဝ်ႇသေ ၸဝ်ႈၵဝ်ႇသမ်ႉႁၢၼ်ႉၸႂ်ထုၵ်ႇၸႂ်ယူႇၼၼ်ႉ လီၶႂ်ႈၶူဝ်ဝႆႉယူႇ။ ၵူၺ်းၵႃႈ ၵူၼ်းၼႂ်းလေႃးၵႃႉၶူင်းၵၢင်ၼႆႉ ၵူၼ်းၵေႃႉဢၼ်ဢမ်ႇလႆႈၸႂ် ဢမ်ႇႁၢၼ်ႉၸႂ် ဢၼ်ပိူၼ်ႈယွင်ႈယေႃးတၢင်းယုပ်ႈယွမ်းၶဝ်ၼၼ်ႉ တိုၼ်းဢမ်ႇမီးသေၵေႃႉ။ ဢဝ်ၼမ်ႉၸႂ်ပိူၼ်ႈ လွင်ႈဝႆႉၼမ်ႉၼၵ်းၼိူဝ်ပိူၼ်ႈ တႃႇတေႁဵတ်းႁႂ်ႈပိူၼ်ႈထုၵ်ႇမႅၼ်ႈၸႂ်ၼၼ်ႉ ၼႂ်းလေႃးၵႃႉလူင်ၼႆႉ မီးလၢႆးမၼ်းတင်းၼမ်ယူႇ။ ၵၢၼ်ဢွၼ်ႇၵၢၼ်ဢီးၼၼ်ႉ သင်ဝႃႈႁဝ်းဝႆႉၼမ်ႉၼၵ်းပၼ်ၶဝ်ပေႃးၼႆၸိုင် မိူၼ်ၼင်ႇႁဝ်းမၵ်းမၢႆပၼ် ၸႂ်ဢတ်ႉတႃႉၶဝ်ယဝ်ႉ။ ၸႂ်ဢတ်ႉတႃႉဢၼ်ၶဝ်လွမ်လွမ်ယွင်ႈၶိုၼ်းၵုင်ႇၸဝ်ႈၵဝ်ႇၼၼ်ႉ မၼ်းတိုၼ်းပဵၼ်သၽႃႇဝၵူၼ်းၶူင်းၵၢင်ႁဝ်းယဝ်ႉ။ လွင်ႈသႂ်ႇၸႂ်ႁဵတ်းပၼ်ဢၼ်ၶဝ်ထုၵ်ႇၸႂ်ၼၼ်ႉလႄႈသင်၊ လွင်ႈငိူင်ႉဝႄႈလွင်ႈဢၼ်ၶဝ်ဢမ်ႇၵျိူၵ်ႈၼၼ်ႉလႄႈသင်၊ သင်ဝႃႈၶဝ်ယုပ်ႈလႆႈဝႃႈ ၸဝ်ႈၵဝ်ႇ မေႃႁူႉမေႃႁၼ် မေႃႁဵတ်းပၼ် ဢၼ်ၶဝ်ၵျိူၵ်ႈ မေႃငိူင်ႉပၼ် ဝႄႈပၼ် ဢၼ်ၶဝ်ဢမ်ႇၵျိူၵ်ႈၼၼ်ႉ ပေႃးၼႆၸိုင် ၼႂ်းၸႂ်ၶဝ်ၼၼ်ႉ ၶဝ်တေႁၼ်ထိုင်ဝႃႈ လွင်ႈၵၢၼ်ဢွၼ်ႇၵၢၼ်ဢီးၵူၺ်းၵေႃႈ ယင်းတူၺ်းထိုင်ၵဝ်ယူႇ၊ ၵၢၼ်ယႂ်ႇၵၢၼ်လူင်ၵေႃႈ ႁူႉတေႃႇတေတူၺ်းထိုင်ၵဝ်ယူႇၼႆသေ ၸဝ်ႈၵဝ်ႇတေဢဝ်လၢႆးၼမ်ႉၸႂ်ၶဝ်ၵႂႃႇယူႇ။ ၵဵပ်းထွၼ် ၽိုၼ်လဵၵ်ႈမၢႆ 26 ၶေႃႈသင်ႇသွၼ်။ ၶေႃႈၵႂၢမ်းဢၼ်ဝႃႈ ၶၢဝ်းယၢမ်းၼႆႉ မီးၵႃႈၶၼ်ၼႃႇၼႆၼၼ်ႉ ဢွၼ်ၵၼ်ယၢမ်ႈငိၼ်းယူႇသေတႃႉ သင်ဝႃႈဢမ်ႇမေႃဢဝ်ၺၢၼ်ႇလိုၵ်ႉလိုၵ်ႉလမ်ႇလမ်ႇသေ ဝူၼ်ႉႁၼ် သင်ဢမ်ႇႁဵတ်းၸွမ်းၼင်ႇၶေႃႈသင်ႇသွၼ်ဢၼ်ၸိူဝ်းၼၼ်ႉၸိုင် ၶေႃႈသင်ႇသွၼ်ၼၼ်ႉ တေပဵၼ်ၶေႃႈသင်ႇသွၼ်ပႅတ်ႈလၢႆလၢႆၵူၺ်း။ တၢင်းမေႃ တၢင်းႁူႉတၢင်းမေႃ ၸိူင်ႉႁိုဝ်သေဢမ်ႇဝႃႈ ၽွင်းမိူဝ်ႈဢႃႇယုတိုၵ်ႉလႆႈ 18 ၼၼ်ႉ သင်ဝႃႈပႆႇတမ်းဝၢင်း ႁႂ်ႈငဝ်ႈပိုၼ်ႉထၢၼ်မၼ်းမၼ်ႈၵႅၼ်ႇၼႆၸိုင် မႆႉတေဢမ်ႇၶိုၼ်ႈယႂ်ႇမႂ်ႇသုင်လႆႈသေပွၵ်ႈ။ တၢင်းႁူႉတၢင်းမေႃဢၼ်ဝႃႈၼၼ်ႉ ပုၼ်ႈတႃႇပေႃႈပေႃႈၶဝ် ၸိူဝ်းၵူၼ်းထဝ်ႈၼႆတႄႉ လူဝ်ႇလႆႈမီးတင်းၼမ်သေ မၼ်းပဵၼ်ႁူမ်ႈငဝ်းယဵၼ်လူင်ပိူင်ၼိုင်ႈယဝ်ႉ။ ၽွင်းမိူဝ်ႈလဵၵ်ႉၼၼ်ႉ သင်ဝႃႈဢမ်ႇၽုၵ်ႇဝႆႉတူၼ်ႈမႆႉငမ်းယဵၼ်ၼႆ ပေႃးၼႆၸိုင် ထိုင်တီႈယႂ်ႇမႃး တေၵႂႃႇသေႃႉႁူမ်ႈတီႈလႂ်။ ၽွင်းမိူဝ်ႈတိုၵ်ႉပဵၼ်လုၵ်ႈႁဵၼ်းယူႇၼႆႉ မႆႉလုၵ်ႈတေဢမ်ႇလႆႈၶၢၼ်ႉ ဢမ်ႇလႆႈဢိူၼ်သေ ႁဵၼ်းဢဝ်လိၵ်ႈလၢႆး ဢမ်ႇထၢတ်ႇဢမ်ႇဝၢႆးယူႇ။ ၼႆႉပဵၼ်ၶၢဝ်းယၢမ်းဢၼ်လဵဝ် ၶၢဝ်းယၢမ်းၵမ်းလိုၼ်း ပုၼ်ႈတႃႇမႆႉယဝ်ႉ။ ၽွင်းမိူဝ်ႈတိုၵ်ႉႁဵၼ်းဢဝ်လိၵ်ႈလၢႆးတၢင်းမေႃယူႇၼၼ်ႉ မၢင်ပွၵ်ႈမၢင်လႂ် ၼႂ်းၸႂ်တေၶႂ်ႈထၢင်ႇဝႃႈ ႁိူဝ်ႉမွႆႈၼႃႇၼႆယူႇ။ လွင်ႈႁိူဝ်ႉမွႆႈၼင်ႇၼႆၼႆႉ တေလႆႈဝႆႉၸႂ်ဝႃႈ မၼ်းပဵၼ်လွင်ႈႁိူဝ်ႉမွႆႈ ဢၼ်ဝႄႈဢမ်ႇလွတ်ႈလႆႈ ၼႂ်းၶၢဝ်းတၢင်းယၢဝ်းလူင်တွၼ်ႈၼိုင်ႈၼႆယူႇ။ ၼိုင်ႈဝၼ်းၼိုင်ႈဝၼ်း သင်ဝႃႈသိုပ်ႇပႆၶၢဝ်းတၢင်းလိူဝ် ပေႃးၼႆၸိုင် ၶႅၼ်းတေၸူဝ်းႁွတ်ႈထိုင်တီႈယိူင်းမၢႆယူႇ။ တႃႇတေလွတ်ႈလႅဝ်းၼၼ်ႉ သင်ဝႃႈမီးတၢင်းၵတ်ႉၶႅၼ်ႇၼမ်လိူဝ်မႃးတိၵ်းတိၵ်းၵေႃႈ လွင်ႈၸမ်လွတ်ႈလႅဝ်းၼၼ်ႉ ၸမ်မႃးတိၵ်းတိၵ်းယဝ်ႉ။ လၢႆးလူလိၵ်ႈ ဢူၺ်းၵေႃႉပေႃႈပေႃႈၵေႃႉၼိုင်ႈၼႆႉ မၼ်းမေႃၸႂ်ႉတိုဝ်းၶၢဝ်းယၢမ်းတႄႉတႄႉယဝ်ႉ။ မၼ်းမေႃႁၵ်ႉသႃၶၢဝ်းယၢမ်းတၢၼ်ႇလႂ်ၼႆ ဝႆႉၵႃႈၶၼ်ၶၢဝ်းယၢမ်းတၢၼ်ႇလႂ်ၼႆ ၽွင်းမိူဝ်ႈၵႂႃႇၶဝ်ႈႁွင်ႈၼမ်ႉ ၵႂႃႇၽၢႆႈၼွႆႉၽၢႆႈလူင်ၼၼ်ႉ မၼ်းသိုပ်ႇဢဝ်ပပ်ႉဝွၵ်ႈ ႁူဝ်းလိတ်ႉ ဢၼ်ပိူၼ်ႈႁဵတ်းပပ်ႉၶၢႆပေႃးပေႃးၼၼ်ႉ ၼိုင်ႈမၢင်သေ ၵႂႃႇလူဢၢၼ်ႇတူၺ်းၼႂ်းႁွင်ႈၼမ်ႉ ၼႂ်းထၢင်ယဝ်ႉ။ ပေႃးလူယဝ်ႉၵေႃႈ မၼ်းဢဝ်ၸႂ်ႉတိုဝ်းၼႂ်းထၢင်သေ ဢွၵ်ႇထၢင်မႃးယဝ်ႉ။ မၼ်းႁဵတ်းၼႆမႃးၵူႈဝၼ်းသေ ၵမ်းလိုၼ်းမႃး ၵႃႈပဵၼ်ပပ်ႉဝွၵ်ႈ လႅတ်ႉတိၼ်ႇ တင်းသဵင်ႈ မၼ်းလူယဝ်ႉၵႂႃႇၼႂ်းထၢင်ၵူၺ်း။ ၵူၺ်းၵႃႈ ပပ်ႉဢၼ်လိုၵ်ႉလမ်ႇၼၼ်ႉတႄႉ ၵႂႃႇလူၼႂ်းထၢင်ဢမ်ႇလႆႈ။ ပပ်ႉမၢင်မဵဝ်းၼႆႉ တေလႆႈပၼ်ၶၢဝ်းယၢမ်းသေလူၵႂႃႇ တေလႆႈလူၵႂႃႇ ၵပ်းၵပ်းတၢမ်းတၢမ်းၵၼ်ယူႇ။ ပပ်ႉမၢင်မဵဝ်းသမ်ႉ လူဝ်ႇလႆႈလူၵႂႃႇ ပဵၼ်ပွတ်းပဵၼ်တွၼ်ႈၵေႃႈမီးယူႇ။ ၵဵပ်းထွၼ် ၽိုၼ်လိၵ်ႈမၢႆ 27။ ပေႃးႁဵတ်းၵေႃႉပိူၼ်ႈ တႆးၵေႃႉၸိူဝ်းဢၼ်ယူႇၸွမ်းမႂ်းၼၼ်ႉ မၢင်ၸိူဝ်းလီၸႂ်လူႉၸွမ်းၶဝ်တႄႉတႄႉ ယွၼ်ႉပိူဝ်ႈၶဝ်ဢမ်ႇမီးလွင်ႈယၢၼ်ႇငႄႈၼၼ်ႉယဝ်ႉ။ ၵူၺ်းၵႃႈ ယႃႇပေၼႄႁႂ်ႈၶဝ်ႁူႉႁၼ်လွင်ႈႁဝ်းထၢင်ႇလဵၵ်ႉၶဝ်ၼၼ်ႉလႃးလႃး၊ ယႃႇပေၵိူမ်ႈလိူမ်ႈၶဝ်။ သင်ဝႃႈႁဝ်းၵႂႃႇထၢင်ႇလဵၵ်ႉၶဝ် ၵႂႃႇၵိူမ်ႈလိူမ်ႈၶဝ် ပေႃးၼႆၸိုင် ႁဝ်းၵေႃႈတေပဵၼ်ၵူၼ်းဢမ်ႇယၢၼ်ႇငႄႈ ၵူၼ်းဢမ်ႇမီးၺၢၼ်ႇၵႂႃႇၵေႃႉၼိုင်ႈယူႇ။ တွင်ႉလႆႈ လူဝ်ႇလႆႈ လွမ်ႁႃတူၺ်းလွင်ႈလီတီႈၶဝ်ၼၼ်ႉသေ ႁႂ်ႈပဵၼ်ၽွၼ်းလီပုၼ်ႈတႃႇႁဝ်းယူႇ။ တမ်ႈတီႈၵူၼ်းၵေႃႉလႂ်သေဢမ်ႇဝႃႈ လွင်ႈလီမၼ်းမီးဝႆႉယူႇ။ ဢူၺ်းၵေႃႉမႂ်းၸိူဝ်းၼၼ်ႉ ၶဝ်ပဵၼ်ၵူၼ်းဢၼ်လုၵ်ႉၵူႈမိူင်းမိူင်းမႃးလႄႈ တီႈတႅမ်ႇသုတ်းမၼ်း ထၢမ်လႆႈလွင်ႈဝၢၼ်ႈမိူင်းၶဝ် ဢၼ်ႁဝ်းဢမ်ႇႁူႉၼၼ်ႉယူႇ။ လိူဝ်သေၼၼ်ႉ ၾိင်ႈထုင်းၶဝ် ပၵ်းပိူင်မိူင်းၶဝ်ၸိူဝ်းၼၼ်ႉၵေႃႈ ၸၢင်ႈႁူႉလႆႈတီႈၶဝ်ယူႇၼႃႇ။ ႁူႉလွင်ႈလႂ်သေဢမ်ႇဝႃႈ ႁူႉဝႆႉၼၼ်ႉ ၶႅၼ်းသေဝႆႉႁူႉဢိူဝ်ႈ။ ၵူၼ်း ၼႂ်းလေႃးၵႃႉၼႆႉ ၵူၼ်းၵေႃႉဢၼ်ၶႅမ်ႉလႅပ်ႈတဵမ်ထူၼ်ႈၼၼ်ႉ ဢမ်ႇမီးသေၵေႃႉ။ မိူၼ်ၼၼ်ၼင်ႇၵဝ်ႇ ၵေႃႉဢၼ်ႁၢႆႉၵူႈပိူင်ၼၼ်ႉၵေႃႈ တေႃႈဢမ်ႇမီးသေၵေႃႉၵူၺ်း။ ၵူၼ်းႁုင်လဝ်ႈလႄႈ ၵူၼ်းမီးၺၢၼ်ႇ။ ၵူၼ်းႁုင်လဝ်ႈၵတ်ႉၶႅၼ်ႇၵေႃႉၼိုင်ႈၼၼ်ႉ ဢဝ်မၢၵ်ႇမႆႉမဵဝ်းလႂ်မႃးပၼ်မၼ်းသေတႃႉ မၼ်းမေႃဢဝ်ၺၢၼ်ႇမၼ်းသေ ႁဵတ်းပဵၼ်လဝ်ႈၼင်ႇၼၼ်။ ၵူၼ်းဢၼ်မီးၺၢၼ်ႇၼၼ်ႉၵေႃႈ ႁဵတ်းၵေႃႉၽႂ် လၢတ်ႈတေႃႇၽႂ်သေဢမ်ႇဝႃႈ မၼ်းမေႃၸႂ်ႉတိုဝ်းၺၢၼ်ႇမၼ်းသေ ႁႃဢဝ်ပႁုသုတ တီႈၶဝ်ၸိူဝ်းၼၼ်ႉယူႇ။ လွင်ႈၵပ်းသိုပ်ႇၼၢင်းယိင်း။ လွင်ႈၵပ်းသိုပ်ႇၼၢင်းယိင်းၼႆႉ ၽွၼ်းလီမၼ်းမီးတင်းၼမ်ယူႇ။ ယွၼ်ႉပိူဝ်ႈၵပ်းသိုပ်ႇမိုတ်ႈၵိုဝ်းၼၢင်းယိင်းလႄႈ လွင်ႈႁဵတ်းသၢင်ႈႁၢင်ႈပွင် လွင်ႈလၢတ်ႈလွင်ႈၸႃၸိူဝ်းၼၼ်ႉ ၸၢင်ႈမီးငဝ်းႁိူဝ်ႈမႃးလူးၵွၼ်ႇ။ လိူဝ်သေၼၼ်ႉ ၶဝ်ၸၢင်ႈမေႃပၼ်လွင်ႈယူႇငၢႆႈလူမ်ၸႂ်ၼႂ်းလေႃးၵႃႉယူႇ။ ၵဵပ်းထွၼ် ၽိုၼ်လိၵ်ႈမၢႆ 28။ ပပ်ႉၶိုၼ်းဢိတ်ႇမႂ်ႇလႄႈ ၽဝႃႉ။ ၶွင်ၽၢၵ်ႇဢၼ်ပေႃႈပေႃႈၶႂ်ႈလႆႈသေပိူၼ်ႈၼၼ်ႉတႄႉ ပဵၼ်ပပ်ႉလိၵ်ႈမႂ်ႇဢၼ်ၶိုၼ်းမႄးဢွၵ်ႇမႂ်ႇၼၼ်ႉယဝ်ႉ။ ပပ်ႉလိၵ်ႈဢၼ်ၶိုၼ်းမႄးဢိတ်ႇဢွၵ်ႇမႂ်ႇၼၼ်ႉ တီႈၽိတ်းမၼ်းၵေႃႈ မူၼ်ႉမႄးႁႂ်ႈထုၵ်ႇ၊ ဢၼ်ႁူင်ႈဢၼ်တူၵ်းမၼ်းၵေႃႈ ၶိုၼ်းမႄးထႅမ်၊ ပပ်ႉမၼ်းၵေႃႈ ယႂ်ႇမႃး ၼႃမႃး ၼင်ႇၼၼ်။ ၽဝႃႉမႂ်းလုၵ်ႈၵေႃႈ လူဝ်ႇလႆႈပဵၼ်မႃး ၵူၼ်းမႂ်ႇ ၸိူင်ႉၼင်ႇ ပပ်ႉၶိုၼ်းဢိတ်ႇမႂ်ႇၼၼ်ႉယူႇ။ ၽူႈဢွၼ်ႁူဝ်ပၢႆးမိူင်း။ ၽူႈဢွၼ်ႁူဝ်ပၢႆးမိူင်း ဢၼ်ဝႃႈၼႆႉ တေလႆႈၵွၼ်းပေႉလႆႈ ၸႂ်ၸဝ်ႈၵဝ်ႇလီလီယူႇ။ ပဵၼ်မႃးလွင်ႈလႂ်သေဢမ်ႇဝႃႈ တေဢမ်ႇလႆႈဢဝ်ၸႂ်ႁၢဝ်ႈၸႂ်ႁႅင်းသေ ႁဵတ်းႁွတ်ႈၵႂႃႇၼၼ်ႉ လမ်ႇလွင်ႈတႄႉတႄႉ။ ထႅင်ႈလွင်ႈၼိုင်ႈ တေလႆႈၸႂ်ယၢဝ်းဢိူဝ်ႈ၊ တေလႆႈမီးၸႂ်ယႂ်ႇၸႂ်ယၢဝ်း ငိၼ်းထွမ်ႇၶေႃႈၵႂၢမ်းယွႆႈ ဢၼ်ဢမ်ႇမီးလွၼ်ႉၵႅၼ်ႇ၊ ၶေႃႈၵႂၢမ်းဢၼ်ဢမ်ႇႁူဝ်ဢမ်ႇႁၢင် ဢမ်ႇငၢမ်ႇၵၼ် ၸိူဝ်းၼၼ်ႉယူႇ။ ၼင်ႇႁိုဝ်ပိူၼ်ႈတေဢမ်ႇမၢတ်ႈတိူဝ်ႉၸဵပ်းၸႂ်ၼၼ်ႉ တေလႆႈမေႃထဵင်ပႅတ်ႈၶေႃႈၵႂၢမ်းပဝ်ႇၽၢင်း ဢၼ်ပိူၼ်ႈလၢတ်ႈမႃးၼၼ်ႉယူႇ။ ပေႃးဝႃႈၸွမ်းဢဝ်ၶေႃႈၵႂၢမ်း ဢၼ်ပိူၼ်ႈလၢတ်ႈၼၼ်ႉၼႆၵေႃႈ ၼင်ႇႁိုဝ်ၶဝ်တေယိုၼ်ႈႁပ်ႉၵႂႃႇ ၼၵ်းၼၵ်းၸူမ်ၸူမ်ၼၼ်ႉ လူဝ်ႇလႆႈလၢတ်ႈသေ ႁပ်ႉဢဝ်ၵႂႃႇယူႇ။ ထႅင်ႈပိူင်ၼိုင်ႈတႄႉ ဢမ်ႇပႅတ်ႉဢမ်ႇလႅၼ်သေ တေလႆႈၵတ်ႉၶႅၼ်ႇ မေႃသိူင်ႇသိမ်းလွင်ႈမၢၼ်ႇမႅၼ်ႈၼၼ်ႉယဝ်ႉ။ ထႅင်ႈပိူင်ၼိုင်ႈ တေလႆႈတူၺ်းႁၼ်ၼႃႈပိူၼ်ႈ ႁႂ်ႈပေႃးပွင်ႇၽႅဝ်ႁၼ်ထိုင်ၼႂ်းၸႂ်ၶဝ်ၼၼ်ႉယူႇ။ ထႅင်ႈလွင်ႈၼိုင်ႈ ၼႂ်းၸႂ်ၸဝ်ႈၵဝ်ႇပဵၼ်ႁိုဝ်ဝႆႉၼႆ ၼင်ႇႁိုဝ်ပိူၼ်ႈတေဢမ်ႇလမ်းႁူႉလႆႈၼၼ်ႉ လူဝ်ႇလႆႈမီးဢိၼ်ႇသရေႇ တူဝ်ၼိမ်လီသေ ယူႇသဝ်းၵႂႃႇယူႇ။ ၵဵပ်းထွၼ် ၽိုၼ်လိၵ်ႈမၢႆ 29။ လၢႆးလီ တႃႇမေႃၵႂၢမ်းပိူၼ်ႈ။ ပေႃးမႂ်းလုၵ်ႈ ၶႂ်ႈမေႃၵႂၢမ်းၸႃႇမၢၼ်ႇလီလီ ၵူၼ်းယူႇၸွမ်းမႂ်းၼၼ်ႉ ႁွင်ႉဢဝ်ၵူၼ်းၸႃႇမၢၼ်ႇ ဢၼ်ဢမ်ႇမေႃၵႂၢမ်းတၢင်ႇမဵဝ်း ဢၼ်မေႃၵႂၢမ်းၸႃႇမၢၼ်ႇမဵဝ်းလဵဝ်ၼၼ်ႉ ယူႇၸွမ်းမႂ်းတႃႉ။ လၢႆးၼႆႉပဵၼ်ၶူးလၢႆးလီသေပိူၼ်ႈ တႃႇတေၸူဝ်းမေႃၵႂၢမ်းၸႃႇမၢၼ်ႇယဝ်ႉ။ လွင်ႈၵပ်းသိုပ်ႇၵူၼ်းယူႇႁူမ်ႈ။ ၵူၼ်းယူႇႁူမ်ႈၸဝ်ႈၵဝ်ႇၼၼ်ႉ ၸဝ်ႈၵဝ်ႇၵႂႃႇတီႈလႂ်သေဢမ်ႇဝႃႈ သင်ႁွင်ႉၵႂႃႇၸွမ်းၵူႈတီႈတီႈၼႆၸိုင် ဢမ်ႇသၢင်ႇထုၵ်ႇ။ တီႈဢၼ်ထုၵ်ႇလီႁွင်ႉၵႂႃႇၼၼ်ႉတႄႉ လီႁွင်ႉၵႂႃႇၸွမ်းယူႇ ယွၼ်ႉပိူဝ်ႈၶဝ်လူဝ်ႇလႆႈ လူႁၼ်လုမ်းလႃးႁဝ်း။ ၵဵပ်းထွၼ် ၽိုၼ်လိၵ်ႈမၢႆ 30။ ဢၼ်ၵႃႈၶၼ်ယႂ်ႇသေပိူၼ်ႈ။ ၵႃႈၶၼ်ဢၼ်ယႂ်ႇလိူဝ်သေ လွင်ႈလွတ်ႈလႅဝ်းၼၼ်ႉ ဢမ်ႇမီးဢၼ်လႂ်။ ၵွပ်ႈၼႆ ဢၼ်မီးၵႃႈၶၼ်ယႂ်ႇၼင်ႇၼၼ်ၼၼ်ႉ လူဝ်ႇလႆႈမေႃၸႂ်ႉတိုဝ်းယူႇ။ ႁူင်းတူၺ်းလိၵ်ႈ။ လွင်ႈမူၼ်ႈသိူဝ်းၼႂ်းႁူင်းတူၺ်းလိၵ်ႈၼႆႉ ပဵၼ်ဢၼ်လီသိူဝ်းၸႂ်တႄႉတႄႉ။ ပီႇတိ ဢၼ်ပဵၼ်တီႈၼႂ်းႁူင်းတူၺ်းလိၵ်ႈၼႆႉ ဢဝ်ဢီႈသင်လႅၵ်ႈၵေႃႈ တေႃႇဢမ်ႇလႆႈ။ ၽုၵ်ႇတူၼ်ႈမႆႉမီးငႅၼ်ႇ။ မိူဝ်ႈလဵၵ်ႉၼၼ်ႉ သင်ဝႃႈလႆႈၽုၵ်ႇဝႆႉတူၼ်ႈမႆႉငႅၼ်ႇတၢင်းႁူႉ ပေႃးၼႆၸိုင် ထိုင်တီႈၵေႃႉယႂ်ႇမႃး တေလႆႈယူႇသဝ်းၵတ်းယဵၼ် တႂ်ႈႁူမ်ႈၽူၺ်းမၼ်းယဝ်ႉ။ ၽွင်းမိူဝ်ႈၽုၵ်ႇတူၼ်ႈမႆႉငႅၼ်ႇၼၼ်ႉ လႆႈယၢပ်ႇၽိုတ်ႇဢိတ်းဢီႈယူႇသေတႃႉ ၽွၼ်းလီမၼ်းတႄႉ ယႂ်ႇၼမ်တႄႉတႄႉ။ မိူဝ်ႈပေႃႈပေႃႈတိုၵ်ႉလဵၵ်ႉၼၼ်ႉ လွင်ႈၵျေႃႇလူၼ်ႉပူၼ်ႉလိူဝ်လႂ် မီးမႃးဢိတ်းဢီႈ။ ၵူၺ်းၵႃႈ ၵပ်းၵၢႆႇလူၺ်ႈ လွင်ႈလႆႈၵျေႃႇလူၼ်ႉပူၼ်ႉလိူဝ်ၼၼ်ႉသေ ပေႃႈပေႃႈဢမ်ႇမီးလွင်ႈၼႅင်ၸႂ်ၶိုၼ်းၼင်ႇၵဝ်ႇ။ လွင်ႈၵျေႃႇသိူဝ်းဢၼ်ဝႃႈၼၼ်ႉ မၼ်းမီးၸွမ်းပၢၼ်လႂ်ပၢၼ်ၼၼ်ႉယူႇ။ ၵူၼ်းၼုမ်ႇဢၼ်ဝႃႈၼၼ်ႉ ႁူႉတၵႃႉၶႂ်ႈၵျေႃႇယူႇ။ ၵွပ်ႈၼႆ ၽွင်းမိူဝ်ႈတိုၵ်ႉၼုမ်ႇၼၼ်ႉ တေလႆႈယူႇသဝ်းၵျေႃႇမူၼ်ႈသိူဝ်းၸႂ်ယူႇ။ သင်ဝႃႈမိူဝ်ႈလဵၵ်ႉၼၼ်ႉ ဢမ်ႇလႆႈၵျေႃႇသိူဝ်းမႃးသေ ထိုင်တီႈယႂ်ႇမႃး ၸင်ႇတေမႃးထၢင်ႇယႂ်ႇလွင်ႈၵျေႃႇသိူဝ်းၼႆၸိုင် ဢမ်ႇယၢပ်ႇယဝ်ႉႁိုဝ်။ ၵူၼ်းဢၼ်ဝႃႈၼၼ်ႉ ဢၼ်ၸဝ်ႈၵဝ်ႇပႆႇႁူႉပႆႇယၢမ်ႈထူပ်းၼၼ်ႉ ႁူႉတၵႃႉမေႃထၢင်ႇယႂ်ႇ မေႃထၢင်ႇၶိုၵ်ႉၼၼ်ႉယဝ်ႉ။ ပေႃႈပေႃႈတႄႉ မိူဝ်ႈလဵၵ်ႉၼၼ်ႉ ယၢမ်ႈၵျေႃႇမႃးယဝ်ႉလႄႈ ၵႃႈၶၼ်တၢင်းၵျေႃႇဢၼ်ဝႃႈၼၼ်ႉၵေႃႈ ပေႃႈပေႃႈႁူႉယဝ်ႉယဝ်ႉလူး။ ၵွပ်ႈၼႆ လွင်ႈၵျေႃႇဢၼ်ဝႃႈၼၼ်ႉ ပေႃႈပေႃႈဢမ်ႇၼပ်ႉသွၼ်ႇယဝ်ႉ။ ၶၢဝ်းယၢမ်းဢၼ်လႆႈမူတ်းသဵင်ႈၵႂႃႇၸွမ်းၼႃႈၵၢၼ်ယႂ်ႇၶိုၵ်ႉလူင်ၸိူဝ်းၼၼ်ႉၵေႃႈ ပေႃႈပေႃႈဢမ်ႇၼႅင်ၸႂ်ၶိုၼ်း။ ၵူၼ်းၸိူဝ်းဢၼ်ယူႇၽၢႆႇၼွၵ်ႈသေ တူၺ်းၼၼ်ႉတႄႉ ၶဝ်တေလွမ်ထၢင်ႇဝႃႈ လႆႈႁၢပ်ႇၼႃႈၵၢၼ်ယႂ်ႇၶိုၵ်ႉလူင်ၼင်ႇၼႆ လႅပ်ႈတေၵျေႃႇၼႃႇ ၼႆသေ တေလွမ်ၸႂ်မီးဝႆႉယူႇ။ တီႈတႄႉမၼ်း ပေႃးႁူႉတိုၼ်းသၽႃႇဝၼႃႈၵၢၼ်ၵွၼ်ႇ ၸင်ႇတေႁူႉႁၼ် ဢၼ်မၢၼ်ႇမႅၼ်ႈမၼ်းယဝ်ႉ။ ပေႃႈပေႃႈတႄႉ ၼႂ်းၵႄႈလွင်ႈၵျေႃႇမူၼ်ႈလႄႈသင် ၼႂ်းၵႄႈၵၢၼ်ယႂ်ႇၶိုၵ်ႉၼၼ်ႉလႄႈသင် ယၢမ်ႈၶဝ်ႈဢွၵ်ႇၽၢႆႇၼႃႈၽၢႆႇလင်ယဝ်ႉလႄႈ ၽၢႆႇၼႃႈၶဵင်ႇၸၢတ်ႈပၢၼ် ၽၢႆႇၼႃႈၶဵင်ႇၸၢတ်ႈၼၼ်ႉ ပဵၼ်ၽႆးမၢပ်ႈႁိူဝ်ႈ ၽိူဝ်ႈတႃသေတႃႉ ၽၢႆႇလင်ၶဵင်ႇၸၢတ်ႈၼၼ်ႉတႄႉ ၸိူၵ်ႈဝႃႈ ၽႃၵၢင်ႉဝႃႈ မၢၵ်ႇလေႃႉၸိူဝ်းၼႆႉဝႃႈ သုၵ်ႉသၵ်ႉလူင်ဝႆႉယူႇၼင်ႇၵဝ်ႇ။ ၵွပ်ႈၼႆ လႆႈလိုဝ်ႈၵၢၼ်ၵႂႃႇသေတႃႉ ပေႃႈပေႃႈဢမ်ႇၼႅင်ၸႂ်သေဢမ်ႇၵႃး ယင်းၵွႆပဵၼ်ၸႂ်ပီႇတိ ႁူမ်ၸူမ်းလူးၵွၼ်ႇ။ ၵူၺ်းၵႃႈ ဢၼ်ပေႃႈလႆႈၼႅင်ၸႂ်ဝႆႉယူႇၼၼ်ႉ မီးဝႆႉလွင်ႈၼိုင်ႈ။ ဢၼ်ၼၼ်ႉတႄႉ ၽွင်းမိူဝ်ႈတိုၵ်ႉၼုမ်ႇ ၽွင်းမိူဝ်ႈတိုၵ်ႉမီးၶၢဝ်းယၢမ်းသေ ပေႃႈပေႃႈၵုမ်ႇၶၢၼ်ႉဢိူၼ်ယူႇၵႂႃႇ ပႅတ်ႈလွၵ်ႇပႅတ်ႈလၢႆၼၼ်ႉယဝ်ႉ။ ဢၼ်ၼႆႉမၼ်းပဵၼ်တၢင်းယုပ်ႈယွမ်းၵူၼ်းၼုမ်ႇ ဢၼ်ဢမ်ႇမေႃဝူၼ်ႉၵႂၢင်ႈၼၼ်ႉယဝ်ႉ။ ၵွပ်ႈၼႆ ၼင်ႇႁိုဝ်ၶၢဝ်းယၢမ်းၵႃႈၶၼ်ယႂ်ႇၸိူဝ်းၼႆႉ တေဢမ်ႇပႅတ်ႈလွၵ်ႇပႅတ်ႈလၢႆၼၼ်ႉ လူဝ်ႇလႆႈဝႆႉသတိယူႇ။ ၶၢဝ်းယၢမ်းၸူဝ်ႈၵႅပ်ႉဢွၼ်ႇၼိုင်ႈၵူၺ်း ဝႃႈၼႆသေတႃႉ ပေႃးမႂ်းၸႂ်ႉတိုဝ်းၼႆၸိုင် ၵႃႈၶၼ်မၼ်းယႂ်ႇတႄႉတႄႉ။ သင်ဢမ်ႇမေႃၸႂ်ႉတိုဝ်းသေ ပွႆႇၽႃႈသုမ်းပႅတ်ႈလၢႆလၢႆၼႆၸိုင် ဝၢႆးၼႆႉ ႁႃဢၼ်တႅၼ်းတၢင်မၼ်းဢမ်ႇလႆႈယဝ်ႉ။ ၵွပ်ႈၼႆ ၶၢဝ်းယၢမ်းဢွၼ်ႇၼိုင်ႈၵႅပ်ႉၼိုင်ႈၵမ်းၼၼ်ႉ မၼ်းမီးၵႃႈၶၼ် ၶဝ်ႈတၢင်းတိုဝ်းၵူႈၶၢဝ်းယဝ်ႉ။ တၢင်းၵျေႃႇဢၼ်မေႃၸႂ်ႉၶၢဝ်းယၢမ်းသေၵျေႃႇၼၼ်ႉ ၶႅမ်ႉလႅပ်ႈသေ ဢၼ်ဢမ်ႇမေႃၸႂ်ႉၶၢဝ်းယၢမ်းသေၵျေႃႇၼၼ်ႉယူႇ။ လွင်ႈၵျေႃႇမွၼ်ႈတူၼ်ႈၸႂ် ဢၼ်ဝႃႈၼႆႉ မၼ်းႁဵတ်းပၼ်ႁႂ်ႈႁဝ်းမေႃယူႇသဝ်း ၼႂ်းၵႄႈၵၢင်ၵူၼ်းၼမ်ၼၼ်ႉဢေႃႈ။ မၼ်းသွၼ်ပၼ်ႁဝ်းလွင်ႈၵူၼ်းသေ ၼႄပၼ်ထၢတ်ႈၸႂ်ၵူၼ်းႁဝ်းယဝ်ႉ။ ၵွပ်ႈၼႆ ပၼ်ၶၢဝ်းယၢမ်းတႃႇတေၵျေႃႇသေ လွင်ႈၵျေႃႇၼၼ်ႉ ႁႂ်ႈမေႃၸႂ်ႉတိုဝ်းၵႂႃႇတႃႉ။ ၵူၼ်းမၢင်ၵေႃႉၼႆႉ တမ်ႈတီႈတၢင်းၵျေႃႇသိူဝ်းၼၼ်ႉလႄႈသင်၊ တမ်ႈတီႈၼႃႈၵၢၼ်ၼၼ်ႉလႄႈသင် ၶဝ်ဢမ်ႇမေႃဝႆႉၼၵ်းၼႃ။ ၼမ်ႉဝၢၼ်တၢင်းၵျေႃႇၵေႃႈ ၶဝ်ဢမ်ႇမေႃၸိမ်း၊ ၼႃႈၵၢၼ်ၵေႃႈ ၶဝ်ဢမ်ႇမေႃႁဵတ်း။ ၶဝ်ထၢင်ႇဝႃႈ ၶဝ်ပဵၼ်ၵူၼ်းပႃးဝႃႇသၼႃႇလွင်ႈၵျေႃႇ ဝႃႈၼႆသေတႃႉ တီႈတႄႉမၼ်း ၶဝ်ၵူၺ်းၽႅဝ်ၵႂႃႇၼႂ်းၵႄႈၵၢင်ၵူၼ်းၵျေႃႇမွၼ်ႈၼၼ်ႉ ၼိုင်ႈၵႅပ်ႉၵူၺ်း။ မိူၼ်ၼၼ်ၼင်ႇၵဝ်ႇ ၶဝ်ထၢင်ႇဝႃႈ ၶဝ်ႁဵတ်းၵၢၼ် ဝႃႈၼႆသေတႃႉ တီႈတႄႉမၼ်း ၶဝ်ၸိူဝ်းၼႆႉ ဢမ်ႇပဵၼ်ၵၢၼ်သင်။ ပေႃးႁဵတ်းၵၢၼ်ၼႆၸိုင် ၵၢၼ်ဢၼ်လႂ်သေဢမ်ႇဝႃႈ တေလႆႈမီးယိူင်းဢၢၼ်းဝႆႉ ၼႅၼ်ႈၼႅၼ်ႈၼႃၼႃသေ ႁဵတ်းၵႂႃႇယဝ်ႉ။ ယႃႇပေႁဵတ်းလုပ်ႈလၢပ်ႈၵႂႃႇ ၼိူဝ်ၽိဝ်မၼ်းၵူၺ်း၊ ႁဵတ်းၵႂႃႇ တႅတ်ႈတႅတ်ႈၼႅတ်ႈၼႅတ်ႈလႄႈ ၼႃႈၵၢၼ်လွင်ႈလႂ်သေဢမ်ႇဝႃႈ ၶတ်းၸႂ်ႁႂ်ႈႁွတ်ႈထိုင်ပိုၼ်ႉထၢၼ်မၼ်းတႃႉ။ လွင်ႈႁဵတ်းဢမ်ႇၶွပ်ႇဢမ်ႇၵၢင် လွင်ႈႁူႉႁၼ်ဢမ်ႇၶွပ်ႇဢမ်ႇၵၢင်ၼၼ်ႉ ႁၢင်ႈႁၢႆႉႁၢင်ႈၸႃႉသေ ဢၼ်ဢမ်ႇႁဵတ်းသင်သေဢိတ်း ဢၼ်ဢမ်ႇႁူႉသင်သေဢိတ်းၼၼ်ႉၵွၼ်ႇယဝ်ႉ။ သင်မေႃဢဝ် ယူႇသဝ်းတီႈလႂ်သေဢမ်ႇဝႃႈ သင်မေႃဢဝ်ၼႆၸိုင် ပိင်ႇၺႃႇတၢင်းမေႃၼၼ်ႉ ၸၢင်ႈဢဝ်လႆႈၵူႈတီႈယူႇ။ ၼႂ်းၵႄႈၵၢင်ၵူၼ်းဢၼ်ဢမ်ႇၸၢင်ႈဢဝ်လႆႈ ပိင်ႇၺႃႇတၢင်းမေႃၼၼ်ႉ တိုၼ်းဢမ်ႇမီးသေတီႈ။ ၽႂ်ၽူႈလႂ်သေဢမ်ႇဝႃႈ မၼ်းတိုၼ်းမီးတၢင်းႁူႉဝႆႉသေဢၼ်ဢၼ်ယူႇ။ ဢၼ်ၸဝ်ႈၵဝ်ႇမေႃၼၼ်ႉ ၽႂ်သေဢမ်ႇဝႃႈ တိုၼ်းၶႂ်ႈလၢတ်ႈၼႄပိူၼ်ႈၼၼ်ႉယဝ်ႉ။ မိူဝ်ႈၵႂႃႇထၢမ် ဢၼ်ႁဝ်းၶႂ်ႈႁူႉတမ်ႈတီႈပိူၼ်ႈၼၼ်ႉ လူဝ်ႇလႆႈမေႃဝႆႉသဵင်၊ လူဝ်ႇလႆႈမေႃလၢတ်ႈၸႃတေႃႇပိူၼ်ႈယူႇ။ ဝၢႆးထၢမ်ၵႂႃႇယဝ်ႉၵေႃႈ ယႃႇပေလိုမ်းၶွပ်ႈၸႂ်ပိူၼ်ႈ။ ယွၼ်ႉပိူဝ်ႈႁဝ်းၵႂႃႇထၢမ်ပိူၼ်ႈလႄႈ ၵူဝ်လႆႈပဵၼ်တၢင်းယႃႉၵဝ်းၼၼ်ႉ လူဝ်ႇလႆႈမေႃလၢတ်ႈဝႃႈ ၵွပ်ႈပိူဝ်ႈၶေႃႈထၢမ်ၶႃႈႁဝ်းလႄႈ ယူဝ်ႉၶႄးပဵၼ်တၢင်းယႃႉၵဝ်းၵႂႃႇ။ ၶႃႈယူဝ်ႉၼေႃ ယွၼ်ႉပိူဝ်ႈထၢမ်ၽႂ်ၵေႃႈ ဢမ်ႇႁူႉလႄႈ ၸင်ႇလႆႈထၢမ် တီႈၼင်ႇၼႆဢေႃႈ ၼႆယူႇ။ လွင်ႈယုမ်ႇယမ် ၵပ်းၵၢႆႇလူၺ်ႈလွင်ႈယုမ်ႇယမ်ၼၼ်ႉ ပိၵ်ႉသမ်ႉဝႃႈ ပႅၵ်ႇပိူင်ႈၵၼ်သေတႃႉ ယႃႇပေၵႂႃႇထၢင်ႇလဵၵ်ႉ၊ ယႃႇပေၵႂႃႇၵိူမ်ႈလိူမ်ႈ ပၢႆးယုမ်ႇယမ်ပိူၼ်ႈ။ ၽႃႇသႃႇဢၼ်လႂ်သေဢမ်ႇဝႃႈ ၶဝ်တိုၼ်းယုမ်ႇယမ်ဝႃႈ ၽႃႇသႃႇၶဝ် ၸိုဝ်ႈၸႂ်ႈမၢၼ်ႇမႅၼ်ႈ ၼႆလွၼ်ႉလွၼ်ႉယဝ်ႉ။ ၵဵပ်းထွၼ် ၽိုၼ်လိၵ်ႈမၢႆ 31။ ၽၢႆႇလင်လီ တမ်ႈတီႈၼႂ်းဢၼ်မျၢတ်ႈတွၼ်းၵႄးလႄႈ တၢင်းၵတ်ႉၶႅၼ်ႇၼၼ်ႉ ၵႆႉၸၢင်ႈမီးဝႆႉ ဢၼ်ဢမ်ႇလီယူႇ။ လွင်ႈမျၢတ်ႈတွၼ်း လွင်ႈၵတ်ႉၶႅၼ်ႇၼႆႉ ပေႃးမၼ်းလူၼ်ႉလိူဝ်ပူၼ်ႉၼႆၸိုင် ၸၢင်ႈတူၵ်းၸူမ်ၵႂႃႇ ၼႂ်းဢၼ်ဢမ်ႇလီၼၼ်ႉယဝ်ႉ။ သင်ပူၼ်ႉလိူဝ် ပေႃးႁႅင်းမိုဝ်းမဝ် ၵႆႉယိုၼ်ႈမႅင်ႇပိူၼ်ႈ ၼမ်ၼႃႇၽႅဝ်ၵေႃႈ ၸၢင်ႈပဵၼ်မိုဝ်းႁူဝ်ႈယူႇ။ ပေႃးႁႅင်းပႅင်းၵိၼ်ပႅင်းၸၢႆႇ ၼႃႇၽႅဝ်ၵေႃႈ တေပဵၼ်ၵူၼ်းထီႇၼဵဝ်ၵႂႃႇယူႇ။ ပေႃးႁႅင်းႁတ်းႁၢၼ်ပူၼ်ႉၼႃႇၵေႃႈ ၸၢင်ႈပဵၼ်ႁၢႆႉမိူၵ်ႈၵႂႃႇယူႇ။ ပေႃးႁႅင်းဝႆႉသတိ လိူဝ်ႁႅင်းၼႃႇၵေႃႈ ၸၢင်ႈပဵၼ်ၸႂ်ၵူဝ်ၵႂႃႇယူႇ။ ၵွပ်ႈၼႆ လွင်ႈလႂ်သေဢမ်ႇဝႃႈ တေလႆႈႁဵတ်းၵႂႃႇ ႁႂ်ႈမၼ်းတိုၵ်ႉသၢင်ႇထုၵ်ႇၼၼ်ႉယူႇ။ ယၢပ်ႇ တႃႇတေဝႄႈလွင်ႈဢမ်ႇလီၼၼ်ႉ မၼ်းယၢပ်ႇသေ ဢၼ်ႁဵတ်းၵၢၼ်လီတႃႇသေႇၼၼ်ႉယူႇ။ မေႃယဝ်ႉ လူဝ်ႇမေႃထႅင်ႈ။ ပိင်ႇၺႃႇၼႆႉ ပေႃးဢမ်ႇဢဝ်ၺၢၼ်ႇ လူပ်းၸွမ်းမၼ်းၼႆၸိုင် ၸၢင်ႈၽိတ်းယူႇ၊ ၸၢင်ႈပဵၼ်ႁူဝ်ၸႂ်ၽႅၼ်သုင်ၵႂႃႇသေ တေပဵၼ်တီႈပိူၼ်ႈပိူၼ်ႈၵၢင်း လၢတ်ႈၶႃႉလၢတ်ႈၶၢႆ ၵွပ်ႈၸႂ်ၽႅၼ်သုင်မၼ်းၼၼ်ႉယူႇ။ ၵူၼ်းမီးပိင်ႇၺႃႇမၢင်ၵေႃႉၼႆႉ ပဵၼ်ၸႂ်မၢၼ်ႇမႃႇၼႃႉ ယွၼ်ႉလူၺ်ႈပိင်ႇၺႃႇတၢင်းမေႃၶဝ်သေ ၶဝ်ထၢင်ႇဝႃႈ ၶဝ်လၢတ်ႈသင်ၵေႃႈ ၸိုဝ်ႈၸႂ်ႈမၢၼ်ႇမႅၼ်ႈ တၢင်းပိုၵ်းၼႆသေ တဵၵ်းၸႂ်ႉပိူၼ်ႈႁဵတ်းၸွမ်းၼင်ႇ ၶေႃႈတႅပ်းတတ်းၶဝ်ၼၼ်ႉယဝ်ႉ။ ၼမ်ႉတွၼ်းမၼ်းတႄႉ ၵူၼ်းမိူင်းၶူင်းၵၢင်ႁဝ်းၼႆႉ ပေႃးဝႃႈလႆႈၶၢမ်ႇတၢင်းလူလၢႆၼႆၸိုင် မေႃၸဵပ်းၸႂ်မႃးယဝ်ႉ။ ယွၼ်ႉပိူဝ်ႈတဵၵ်းတဵင်လႄႈ ၶၢၼ်ႉၶၢမ်ႇမႃးယဝ်ႉ။ လုၵ်ႉတီႈၼႆႈသေ လွင်ႈသၢၼ်ၶတ်းလုၵ်ႉၽိုၼ်ႉၼၼ်ႉ ၵိူတ်ႇဢွၵ်ႇပဵၼ်မႃးယူႇယဝ်ႉ။ ၵွပ်ႈၼႆ မေႃပိင်ႇၺႃႇတၢင်းမေႃ ၼမ်တၢၼ်ႇလႂ်ၵေႃႈ တေႃႈလူဝ်ႇလႆႈဝႆႉတူဝ်ၵူမ်ႈၵွမ်းၼွမ်းတမ်ယူႇ။ လွင်ႈသပ်းလႅင်း ၵပ်းၵၢႆႇလူၺ်ႈၼႃႈၵၢၼ်ၼိုင်ႈဢၼ် မိူဝ်ႈသပ်းလႅင်းၼႄပိူၼ်ႈၼၼ်ႉ လူဝ်ႇလႆႈလၢတ်ႈၼႄလွင်ႈတၢင်းမၼ်း။ ႁႂ်ႈပိူၼ်ႈပေႃးပွင်ႇၸႂ်ယူႇ။ ၽွင်းမိူဝ်ႈတိုၵ်ႉၶတ်းၸႂ်လၢတ်ႈႁႂ်ႈပိူၼ်ႈပွင်ႇၸႂ်ၼၼ်ႉ တေလႆႈဝႆႉၸႂ်မိူၼ်ၼင်ႇသပ်းလႅင်းပၼ်တူဝ်ၸဝ်ႈၵဝ်ႇႁႂ်ႈပွင်ႇၸႂ်ၼၼ်ႉယူႇ။ ပေႃးၵႂႃႇၽႅဝ်ၼႂ်းၵႄႈၵၢင်ပိူၼ်ႈ ပိူၼ်ႈလၢတ်ႈၸိူင်ႉႁိုဝ်ၵေႃႈ တေႃႇလၢတ်ႈၸိူင်ႉၼၼ်တႃႉ။ ၼႂ်းၵႄႈၵၢင်ပိူၼ်ႈၼၼ်ႉ ယႃႇပေၵႂႃႇႁဵတ်းႁၢင်ႈမေႃပူၼ်ႉပိူၼ်ႈလႃးလႃး။ ၼႃႇရီႇယၢမ်းမွင်းဢၼ်သႂ်ႇထွင်းဝႆႉၼၼ်ႉ ပဵၼ်ပုၼ်ႈတႃႇၸဝ်ႈၵဝ်ႇၵေႃႉလဵဝ်တူၺ်းၵူၺ်းလႄႈ ယႃႇပေဢဝ်ဢွၵ်ႇသမ်ႇမႅၼ်ၼႄၽၢႆႇၼႃႈပိူၼ်ႈ။ တၢင်းမေႃၸဝ်ႈၵဝ်ႇၼၼ်ႉၵေႃႈ တေႃႇတေလႆႈသိမ်းပႅင်းဝႆႉ ၸိူင်ႉၼင်ႇၼႃႇရီႇယၢမ်းမွင်းၼၼ်ႉယဝ်ႉ။ ပေႃးပိူၼ်ႈဢမ်ႇထၢမ် ယႃႇပေလၢတ်ႈ၊ ပေႃးပိူၼ်ႈထၢမ် ၸင်ႇၵွႆႈလၢတ်ႈတႃႉ။ ပေႃးထိုင်ၼႃႇရီႇမၼ်းတေမႃး ၼႃႇရီႇၼႆႉ တွႆႇယူႇၵူႈၶိင်ႇၵူႈၶၢဝ်းယၢမ်းၼၼ်ႉ ယႃႇပေႁဵတ်း။ ၵဵပ်းထွၼ် ၽိုၼ်လိၵ်ႈမၢႆ 32။ လွင်ႈယဵၼ်ငႄႈ လွင်ႈယဵၼ်ငႄႈ ဢူၼ်ႈဢွၼ်ႇ မေႃလၢတ်ႈမေႃၸႃၼၼ်ႉ ႁဵတ်းႁႂ်ႈၸႂ်ပိူၼ်ႈ ၼူပ်ႇၼွမ်းၵွမ်ႉၸူးႁဝ်းသေ မၼ်းပဵၼ်ဢဵၼ်ႁႅင်းလူင် တႃႇတေၸွႆႈထႅမ်ႁဝ်းယဝ်ႉ။ ၼၢင်းယိင်းၼႆႉ ၵွပ်ႈသင်လီႁၵ်ႉၶဝ်ပေႃးၼႆၸိုင် ၵွပ်ႈပိူဝ်ႈၶဝ်ၼၢင်းမီးတၢင်းယဵၼ်ငႄႈ ဢူၼ်ႈဢွၼ်ႇၼၼ်ႉယဝ်ႉ။ ၵူၼ်းၸၢႆးဢၼ်လီႁၵ်ႉၼၼ်ႉၵေႃႈ ပဵၼ်ယွၼ်ႉပိူဝ်ႈ ၶဝ်မီးလွင်ႈတၢင်းယဵၼ်ငႄႈ ဢူၼ်ႈဢွၼ်ႇၼၼ်ႉယဝ်ႉ။ ၵွပ်ႈၼႆ ၽူႈမီးပိုၼ်ႉႁူႉၵေႃႉၼိုင်ႈ ၸိုဝ်ႈဝႃႈ ၶျေႇၽူဝ်းၼၼ်ႉ ယၢမ်ႈလၢတ်ႈဝႃႈ လွင်ႈယဵၼ်ငႄႈၼႆႉ ပဵၼ်ၶိူင်ႈလီ တႃႇတေဢွင်ႇပေႉပိူၼ်ႈၼႆယဝ်ႉ။ ၸဝ်ႈၵဝ်ႇမီးတၢင်းၵတ်ႉၶႅၼ်ႇ လႅၼ်ႇၽၢႆတၢၼ်ႇလႂ်ၵေႃႈလၢႆး သင်ဝႃႈဢမ်ႇမီးလွင်ႈယဵၼ်ငႄႈၼႆၸိုင် တၢင်းၵတ်ႉၶႅၼ်ႇၸဝ်ႈၵဝ်ႇၼၼ်ႉ ပႅတ်ႈလၢႆၵူၺ်း။ ၵွပ်ႈၼႆ သင်ဝႃႈၶႂ်ႈႁႂ်ႈပိူၼ်ႈႁၵ်ႉႁူမ်ၸူမ်းၽႂ် မႆႈၸႂ်ၼိူဝ်ႁဝ်းၸိုင် လူဝ်ႇလႆႈမီးတၢင်းၵတ်ႉၶႅၼ်ႇသေဢမ်ႇၵႃး လွင်ႈယဵၼ်ငႄႈၵေႃႈ လူဝ်ႇလႆႈမီးယူႇ။ လွင်ႈၼႄႁၢင်ႈ ႁဵတ်းႁႂ်ႈပိူၼ်ႈဢမ်ႇႁၢၼ်ႉၸႂ်၊ လွင်ႈလၢတ်ႈဢမ်ႇသၢင်ႈၵိၼ်ပိူၼ်ႈ၊ လွင်ႈၼုင်ႈမႆ ၽူတ်ႇယွတ်ႇၽၢတ်ႇယၢတ်ႇ ပိူၼ်ႈလၢတ်ႈၵေႃႈ ဢမ်ႇမေႃၼပ်ႉယမ်သေထွမ်ႇ ၸိူဝ်းၼႆႉ ၸၢင်ႈႁဵတ်းႁႂ်ႈပိူၼ်ႈဢမ်ႇလႆႈၸႂ်ႁဝ်းယူႇ။ သင်ဝႃႈပိူၼ်ႈတၢင်ႇၵေႃႉႁဵတ်းၼႆတေႃႇႁဝ်းၼႆၸိုင် ႁဝ်းၵေႃႈတေႃႈတေဢမ်ႇလႆႈၸႂ်ၼင်ႇၵဝ်ႇ။ သင်ဝႃႈပိူၼ်ႈမီးလွင်ႈၼပ်ႉယမ်မိုတ်ႈၵိုဝ်း ၵပ်းသိုပ်ႇႁဝ်းၼႆ ႁဝ်းၵေႃႈတေႃႈတေၶိုၼ်းမီးလွင်ႈၼပ်ႉယမ်မိုတ်ႈၵိုဝ်း ၵပ်းသိုပ်ႇၵႂႃႇယူႇ။ လွင်ႈယဵၼ်ငႄႈဢၼ်ဝႃႈၼၼ်ႉ မဵဝ်းမၼ်းမီးၼမ်တႄႉတႄႉ။ တႃႇတေလၢတ်ႈၵၼ်ႁႂ်ႈပေႃးၸၢတ်ႈၸေးၼၼ်ႉ မၼ်းဢမ်ႇၸၢင်ႈလၢတ်ႈသေတႃႉ ၵူၼ်းႁဝ်းႁူႉပွင်ႇႁင်းၽႂ်ႁင်းမၼ်းယူႇ။ လွင်ႈယဵၼ်ငႄႈၼႆႉ ပဵၼ်ယၢင်ႈတိၼ် ဢၼ်လမ်ႇလွင်ႈၶိုပ်ႈၼႃႈယၢင်ႈၼိုင်ႈ။ ပုၼ်ႈၽွၼ်းၽႂ်မၼ်း။ လွင်ႈဢၼ်သြႃႇလႄႈပေႃႈမႄႈ သွၼ်ပၼ်တပႄးၼၼ်ႉ မိူၼ်ၼင်ႇတမ်းဝၢင်းပၼ် မၢၵ်ႇဢုတ်ႇ ပိုၼ်ႉထၢၼ်မၼ်းသေ တႃႇတေသိုပ်ႇၵေႃႇဢုတ်ႇၶိုၼ်ႈၵႂႃႇ ႁႂ်ႈပဵၼ်ႁိူၼ်းဢုတ်ႇလူင်ၼၼ်ႉ ပုၼ်ႈၽွၼ်းမၼ်းမီးတီႈၵေႃႉပဵၼ်တပႄးယဝ်ႉ။ ၵဵပ်းထွၼ် ၽိုၼ်လိၵ်ႈမၢႆ 33။ သၽႃႇဝလႄႈတူဝ်ၵူၼ်း။ တူဝ်ၶၼ်ႇထႃႇၵူၼ်းႁဝ်း မိူဝ်ႈတိုၵ်ႉၼုမ်ႇၼၼ်ႉ တိုၼ်းထမ်းသၽႃႇဝ ၸွႆႈထႅမ်တူၺ်းထိုင်ပၼ်ယူႇ။ ၵူၺ်းၵႃႈ သင်ဝႃႈႁဝ်းပူၼ်ႉပႅၼ်သၽႃႇဝသေ ၵႂႃႇၵိၼ်ပူၼ်ႉလူၼ်ႉလိူဝ် ၵႂႃႇသၢၼ်ၶတ်းသၽႃႇဝၸိုင် တေတုမ်ႉတိူဝ်ႉပၢႆးယူႇလီၸဝ်ႈၵဝ်ႇယူႇ။ မိူဝ်ႈၵိၼ်တၢင်းၵိၼ်ၼၼ်ႉ သမ်ႉၵႂႃႇလိူၵ်ႈလိူၵ်ႈၵိၼ်ဢၼ်ဢမ်ႇထုၵ်ႇ လိူတ်ႈလူမ်းႁဝ်း ပေႃးဝၢႆးၵိၼ်ယဝ်ႉ သမ်ႉၶိုၼ်းၵႂႃႇႁႃၵိၼ်ယႃႈယႃမၼ်းၼႆတႄႉ သၽႃႇဝတိုၼ်းထမ်းၼၼ်ႉ တေဢမ်ႇပႂ်ႉပႃးႁဝ်းလႃးလႃး။ သင်လႆႈလဵပ်ႈႁဵၼ်း။ ၵူၼ်းႁဝ်းၼႆႉ ဢမ်ႇလႆႈၵႂႃႇႁႃလဵပ်ႈႁဵၼ်းသင်သေ ၵေႃႉဢၼ်ၵတ်ႉၶႅၼ်ႇၼၼ်ႉ ပၢၵ်ႇၵေႃႉႁဵင်ၵေႃႉ ၸၢင်ႈမီးၼိုင်ႈၵေႃႉယူႇ။ ၵူၺ်းၵႃႈ ၵူၼ်းၸိူင်ႉၼၼ် သင်ဝႃႈၶဝ်လႆႈၶိုၼ်ႈၵၢၼ်ႁဵၼ်းၸိုင် ၶႅၼ်းတေၵတ်ႉၶႅၼ်ႇလိူဝ်သေၼၼ်ႉ ပၢၵ်ႇပုၼ်ႈႁဵင်ပုၼ်ႈယူႇ။ ၼမ်ႉယႃၵူၼ်း။ ဢၼ်ႁၢင်ႈၶိူင်ႈပၼ် ၽဝပၢၼ်ၵူၼ်းႁဝ်းၼႆႉတႄႉ ပဵၼ်ၵၢၼ်ဢၼ်ႁဵၼ်းဢဝ်တၢင်းမေႃပိင်ႇၺႃႇလႄႈ ႁိမ်းႁွမ်းႁဝ်းၼၼ်ႉယဝ်ႉ။ ၽွင်းမိူဝ်ႈဢႃႇယုတိုၵ်ႉလႆႈ 15 လႄႈ 21 ၼႂ်းဝူင်ႈၵၢင်ၼႆႉ လႆႈလဵပ်ႈႁဵၼ်းသင်မႃး လႆႈယူႇသဝ်းၸွမ်းႁိမ်းႁွမ်းၸိူင်ႉႁိုဝ်ၼႆ ပဵၼ်ဢၼ်လမ်ႇလွင်ႈတႄႉတႄႉ။ လွင်ႈလၢတ်ႈၵႂၢမ်း။ မိူဝ်ႈလၢတ်ႈၵႂၢမ်းၼၼ်ႉ ပေႃးလၢတ်ႈဢမ်ႇပီႇ ဢမ်ႇၶၢတ်ႇၵေႃႈ ဢမ်ႇၶၢတ်ႇၶေႃႈၼႆ ႁၢင်ႈႁၢႆႉတႄႉတႄႉ။ ၵွပ်ႈၼႆ လူဝ်ႇလႆႈၶတ်းၸႂ်လၢတ်ႈပီႇပီႇ တႅၵ်ႇတႅၵ်ႇ လႅင်းလႅင်းသေ လူဝ်ႇလႆႈမေႃလၢတ်ႈ ႁႂ်ႈပိူၼ်ႈပေႃးထုၵ်ႇၸႂ်ယဝ်ႉ။ ၵူၼ်းမၢင်ၵေႃႉၼႆႉ ၶေႃႈၵႂၢမ်းဢၼ်ၶဝ်လၢတ်ႈၼၼ်ႉ မၼ်းၶႅမ်ႉလႅပ်ႈ မီးၵႃႈၶၼ်တႄႉတႄႉ။ ၵူၺ်းၵႃႈ ၶဝ်ၵူၺ်းလၢတ်ႈၵႂႃႇ ၸလိူဝ်ႈၸလႃႈၵူၺ်းလႄႈ ဢၼ်ၶဝ်ၶႂ်ႈပဵၼ်ၼၼ်ႉ မၼ်းဢမ်ႇပဵၼ်မႃး။